မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ မႃးလၢတ်ႈလွင်ႈ ဢပုမ်ႇ ၵႆႉယင်းႁူႉပိုၼ်းၼႆၶႃႈၼေႃႈ။ ၶႃႈတႅမ်ႈဝႆႉၶိုင်ယဝ်ႉ။ ၵႆႉႁူႉပိုၼ်းၶႃႈ။ ၵႆႉႁူႉပိုၼ်းတူဝ်ၶဝ်ၵူႈတူဝ်ၶႃႈၼေႃႈ။ ၵႆႉၼႆႉ ႁဵတ်းၼႆၶႃႈဝႃႈၼၼ်ၼႆ မိူဝ်ႈပၢၼ် ၵူႈပွၵ်ႈ ၶုၼ်ၽီၶုၼ်သၢင်ၶဝ် ၽၢၵ်ႇမွၵ်ႇလၢတ်ႈႁႂ်ႈၵႆႉမႃးလၢတ်ႈပၼ်ဝႃႈ ၵူၼ်းမိူင်းၶူင်းၵၢင်ၼႆႉ ၵိၼ်ၶဝ်ႈၼိုင်ႈတႃႇၼႆႉ ၵုမ်ႇ 3 ဝၼ်းၼႆၶႃႈ။ လႄႈ ၵႆႉသမ်ႉမႃးၼွၼ်းတႂ်ႈႁူမ်ႈပၢၵ်ႇ တႂ်ႈႁူမ်ႈၵူၺ်ႈသေလႄႈ ဢဝ်လိုမ်းပႅတ်ႈဝႃႈ ၶိုၼ်းမႃးလၢတ်ႈၵူၼ်းမိူင်းၶူင်းၵၢင်ဝႃႈ ႁႂ်ႈၵိၼ်ၶဝ်ႈၼိုင်ႈဝၼ်းၼႆႉ သၢမ်တႃႇ ၼႆၶႃႈၼေႃႈ။ လႄႈ ၶုၼ်ၽီၶုၼ်သၢင်ၶဝ်ဝႃႈ ပေႃးမႂ်းမိူဝ်းလၢတ်ႈၵႂၢမ်းၽိတ်းၵေႃႈ မႂ်းလူဝ်ႇလူင်းမိူဝ်းႁဵတ်းၵၢၼ် လဵင်ႉၶဝ်ၶိုၼ်း ၵူၼ်းမိူင်းၶူင်းၵၢင်ၼႆႉ။ ပေႃးႁႂ်ႈၶဝ်ၵိၼ်ၶဝ်ႈဝၼ်းသၢမ်တႃႇၼႆႉ ၶဝ်ႁဵတ်းလဵင်ႉတူဝ်ၶဝ်ၵုမ်ႇလႆႈၼႆၶႃႈၼေႃႈ၊ ႁဵတ်းလဵင်ႉတူဝ်လဵင်ႉၸႂ်ၵုမ်ႇလႆႈၼႆၶႃႈဝႃႈ။ လႄႈ ၵႆႉလႆႈမႃးၵၢၼ်လဵင်ႉၵူၼ်းၼႆၶႃႈ မိူဝ်ႈယၢမ်းၼၼ်ႉ။ ၵမ်းၼႆႉ ၵႆႉၶိုၼ်းလူင်းမႃးသေလႄႈ ၶုၼ်ၽီၶုၼ်သၢင် ၸႂ်ႉၶႃႈမႃးႁဵတ်းၵၢၼ်လဵင်ႉၵူၼ်းမိူင်းၶူင်းၵၢင်ၼႆ။ ၵမ်းၼႆႉ ၵူၼ်းမိူင်းၶူင်းၵၢင်သမ်ႉဝႃႈႁိုဝ်ၼႆၶႃႈၼေႃႈ၊ တေႁိုဝ်ၸႂ်ႉမၼ်းၼႆႉ ၵႆႉၼႆႉ တူဝ်ယႂ်ႇဝႃႈထၢၼ်ႇၼႆၼႆၶႃႈဝႃႈ။ လႄႈ ပႃတႅပ်းတိၼ်ယူႇၼႂ်းၼမ်ႉၼၼ်ႉ သမ်ႉလႆႈယိၼ်းၶႃႈၼေႃႈ။ သူၼ်သၢႆၼင်မၼ်းသေၸႂ်ႉၼႆၶႃႈဝႃႈ ၵႆႉၼႆႉၶႃႈၼေႃႈ။ ဢၼ်တီႈသူၼ်သၢႆၼင်ၵႆႉယူႇၼၼ်ႉၼႆႉ ပဵၼ်ပႃတႅပ်းၵေႃႉမွၵ်ႇလၢတ်ႈ လွင်ႈတၢင်းပဵၼ်ပိၺ်ႇၺႃႇ ပႃတႅပ်းယူႇၼႂ်းၼမ်ႉၼေႃႈ ပႃတႅပ်းတႃလႅင်ၼၼ်ႉၶႃႈၼေႃႈ။ လႄႈ ၵႆႉၼႆႉ လႆႈႁူႉၸၵ်းပိုၼ်းၸိူဝ်းၼႆႉသေလႄႈ ပေႃးၵႂႃႇႁၼ်တူၼ်ႈၵူၺ်ႈၵေႃႈ ယွၼ်ႉပိူဝ်ႈတူၼ်ႈၵူၺ်ႈၼႆႉယဝ်ႉ မႃးၼွၼ်းတႂ်ႈႁူမ်ႈတူၼ်ႈၵူၺ်ႈသေလႄႈ ၵဝ်သမ်ႉပေႃးလႆႈမႃးၵၢၼ်လဵင်ႉၵူၼ်းမိူင်းၶူင်းၵၢင်ၼႆၼႆၶႃႈဝႃႈ။ ၵႆႉၵေႃႈပဵၼ်ဢၼ်ၽိတ်းၸႂ်ၶႃႈၼေႃႈ။ တူၺ်းၶႃႈလႃႈ ၵႆႉၵူႈတူဝ်ၼႆႉ ၵမ်ႈပႃႈၼမ် ပေႃးၶဝ်ဝႃႈႁၼ်ၵူၺ်ႈၼႆ မႅၼ်ႈၸႂ်ၶဝ်ၶႃႈၼေႃႈ။ ၶဝ်တေႃႇပႅတ်ႈ ၶဝ်ႁၢမ်ႈပႅတ်ႈတီႈၼႆႈၶႃႈ။ ၵမ်းၼႆႉ ပေႃးဝႃႈၶဝ်ၵႂႃႇၺႃးၼမ်ႉၶႃႈၼေႃႈ၊ ပေႃးၶဝ်ၺႃးၼမ်ႉတီႈလႂ်ယဝ်ႉ ၵႆႉၼႆႉ ဢမ်ႇဝႃႈၵႆႉမႄႈၵႆႉပေႃႈၶႃႈ ၶဝ်ၶႂ်ႈၶီႈ ၶဝ်ၶႂ်ႈယဵဝ်ႈသႂ်ႇ ယဵဝ်ႈသႂ်ႇၶီႈသႂ်ႇၼႂ်းၼမ်ႉတႄႉတႄႉၶႃႈ။ ႁဵတ်းသင်လႄႈပဵၼ်ၼၼ်ၼႆ ယွၼ်ႉပိူဝ်ႈဝႃႈ ၶဝ်ၶီႈသႂ်ႇ ယဵဝ်ႈသႂ်ႇၼၼ်ႉ ယဵဝ်ႈသႂ်ႇတႃပႃတႅပ်းၶဝ်ၼၼ်ႉ ၶီႈသႂ်ႇ ဢဝ်ႁူဝ်ပႃတႅပ်းၼႆၶႃႈဝႃႈ ပႃတႅပ်းတႃလႅင်ၼႆၶႃႈၼေႃႈ။ ယွၼ်ႉပိူဝ်ႈပႃတႅပ်းၼႆႉယဝ်ႉ လၢတ်ႈၵူၼ်းမိူင်းၶူင်းၵၢင်သေလႄႈ သူၼ်သၢႆၼင်ၶဝ်သေ ၸီႉသၢႆႉၸီႉၵႂႃ ၼွၵ်ႈသၢႆႉၼွၵ်ႈၵႂႃယူႇၼႆၼႆၶႃႈဝႃႈ။ ဢၼ်ၼႆႉတႄႉ ပဵၼ်ပိုၼ်းတီႈၶႃႈႁူႉမႃး ဢိတ်းဢိတ်းဢွတ်းၶႃႈၼေႃႈ။ မၢင်ၸိူဝ်းမၢင်လွင်ႈၵေႃႈ တဵမ်ထူၼ်ႈမိူၼ်ၼင်ႇၵူၼ်းဢၼ်လႆႈလူဝႆႉၼႂ်းပပ်ႉၼႂ်းပိုၼ်းၶႃႈၼေႃႈ။ ၼႆႉတႄႉ ၶႃႈၵဵပ်းဢဝ်မႃးတီႈဢၼ်ၶႃႈလႆႈယိၼ်း ၵူၺ်းၵူၺ်းသေ ၶႆႈၼႄၸိူင်ႉၼၼ်ၶႃႈၼေႃႈ။ ၸိုဝ်ႈၵေႃႈဢဝ် မဝ်ၵေႃႈပႅတ်ႈၶႃႈ လွင်ႈပိုၼ်းၵႆႉၶႃႈၼေႃႈ။ ၵႆႉၼႆႉ ႁူႉပိုၼ်းၶဝ်ၶႃႈ။ ၵူၼ်းႁဝ်းၶႃႈလူး ၸွင်ႇႁူႉၶႃႈ ပိုၼ်းႁဝ်း၊ ပိုၼ်းႁဝ်းၼႆႉ ပဵၼ်ၸိူင်ႉႁိုဝ်မႃး ထူပ်းမႃးၸိူင်ႉႁိုဝ် ၺႃးမႃးၸိူင်ႉႁိုဝ်ၼႆ ၸွင်ႇႁူႉၶႃႈ ပိုၼ်းတူဝ် ပိုၼ်းတီႈထူပ်းမႃး ၺႃးမႃး ပဵၼ်မႃးၸိူင်ႉၼၼ်။ ပေႃးႁူႉပိုၼ်းတူဝ်ၸဝ်ႈၵဝ်ႇၼႆတႄႉ လွင်ႈႁၵ်ႉၶိူဝ်းတိုၼ်းမီးၶႃႈၼေႃႈ။ ၵူၼ်းဢမ်ႇႁူႉပိုၼ်း တိုၼ်းဢမ်ႇႁၵ်ႉၶိူဝ်း မၢၼ်ႇမႅၼ်ႈၶႃႈ။ ႁဝ်းပဵၼ်ၵူၼ်းလႄႈ ႁဝ်းဢမ်ႇႁူႉပိုၼ်းၼႆ ႁဝ်းၼႃႇလိူဝ်သေသတ်းၶႃႈ။ ဢမ်ႇလိူဝ်ၵႆႉၼႆႉ ယင်းႁူႉပိုၼ်းၶဝ် ၵူႈတူဝ်ၶႃႈၼေႃႈ။ ႁဝ်းၶႃႈပဵၼ်ၵူၼ်းၵူႈၵေႃႉၼႆႉ လူဝ်ႇလႆႈႁူႉပိုၼ်း ၽႂ်ပိုၼ်းမၼ်း သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ ပိုၼ်းၼႆႉ လွင်ႈယႂ်ႇတွၼ်ႈတႃႇၶိူဝ်းၵူၼ်းၵူႈၶိူဝ်း။ ပေႃးႁဝ်းၶႃႈဢမ်ႇမီးပိုၼ်း ပေႃးႁဝ်းၶႃႈဢမ်ႇႁူႉပိုၼ်းၼႆ မိူၼ်ႁဝ်းၶႃႈဢမ်ႇမီးၶိူဝ်း မိူၼ်ႁဝ်းၶႃႈဢမ်ႇမီးမိူင်း မိူၼ်ႁဝ်းၶႃႈဢမ်ႇၸႂ်ႈၵူၼ်းၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၵူႈၵေႃႉ ႁႂ်ႈႁူႉပိုၼ်း တူဝ်ၽႂ်တူဝ်မၼ်း ပိုၼ်းၶိူဝ်းၽႂ်ၶိူဝ်းမၼ်းသေၵမ်းၶႃႈ။ မႂ်ႇသုင်ၶႃႈ။